မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈမီးၼႃႈႁိူၼ်းလင်ၼိုင်ႈ ၶဝ်ဢွၵ်ႇၶၢဝ်းတၢင်းၵႂႃႇလႄႇၵႂႃႇဢႅဝ်ႇၼႆၶႃႈ။ ၵူၺ်းၵႃႈဝႃႈ ၵေႃႉပဵၼ်မေးဢမ်ႇယူႇလီသေ ၶဝ်ႈယူတ်းယႃတူဝ် တီႈႁူင်းယႃ ဝၢႆးမႃး မၼ်းၼၢင်းလူႉသဵင်ႈသၢႆၸႂ်ၵႂႃႇသေ လႆႈႁူႉဝၢႆးလိုၼ်းဝႃႈ မၢၵ်ႇႁူဝ်ၸႂ်မၼ်းၼၢင်းၼၼ်ႉ ႁၢႆလၢႆၵႂႃႇၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈမီးၵူၼ်းလွမ်တေႃႉငိုၼ်း ၶၢမ်ႈလႅၼ်လိၼ် ႁဵတ်းၼႆႁေလႄႈ ထုၵ်ႇၺႃးၸဝ်ႈၼႃႈတီႈၶဝ် ၵုမ်းၵမ်တူဝ် ယိုတ်းငိုၼ်းဝႆႉသေ ပေႃးယဝ်ႉၵေႃႈ ၽၵ်းတူတီႈဢၼ်ၶၢမ်ႈၵႂႃႇမႃးလႅၼ်လိၼ်ၼၼ်ႉၵေႃႈ ၸဝ်ႈၼႃႈတီႈၶဝ် သင်ႇပိၵ်ႉဢိုတ်းယဝ်ႉဝႃႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၼၢင်းၵေႃႉၼိုင်ႈ မီးၸိုဝ်ႈဝႃႈ ပႅတ်ႉ မႃႇတိၼ်ႇၼေႃႈ ပဵၼ်ၸၢဝ်းဢင်းၵိတ်ႉၶႃႈ ဢႃႇယုလႆႈ 28 ပီ ဢွၵ်ႇၶၢဝ်းတၢင်းလုၵ်ႉတီႈမိူင်းဢင်းၵိတ်ႉ ႁေၵေႃႈ ၵႂႃႇတီႈတူႇရၵီႇ ပိူဝ်ႈတႃႇၵႂႃႇလႄႇၵႂႃႇဢႅဝ်ႇ ၵႂႃႇလိုဝ်ႈႁိူဝ်ႉလိုဝ်ႈၸႂ် ၸွမ်းၽူဝ်ၸွမ်းလုၵ်ႈ ႁဵတ်းၸိူင်ႉၼႆၶႃႈ။ မိူဝ်ႈၽွင်းတီႈမီးဝႆႉယူႇတီႈၼိူဝ်ႁိူဝ်းမိၼ်ၼၼ်ႉၼႆ မၼ်းၼၢင်းၵေႃႈႁူႉသိုဝ်ႈဝႃႈ မိူၼ်ၸိူင်ႉဝႃႈ ဢမ်ႇပေႃးၶႂ်ႈယူႇလီၸိူင်ႉၼႆၼႃႇ ၵူၺ်းၵႃႈဢမ်ႇလႆႈဝူၼ်ႉႁႅင်းၼမ်ၶႃႈၼေႃႈ။ ဝူၼ်ႉဝႃႈပဵၼ်ယွၼ်ႉပိူဝ်ႈဝႃႈ ၵိၼ်ယႃႈတၢင်းၵိၼ်တၢင်းယမ်ႉ ဢၼ်ဢမ်ႇမႅၼ်ႈလိူတ်ႈမႅၼ်ႈလူမ်းၵူၺ်းယူဝ်ႉ ႁဵတ်းၼႆၼႃႇ။ ၵမ်းၼႆႉ ၽိူဝ်ႇဝႃႈႁိူဝ်းမိၼ်လူင်းၵိုတ်းယဝ်ႉၼႆ မၼ်းၼၢင်းၵေႃႈမိူၼ်ႁၢင်ႈၼႃႇမႃးလိူဝ်သေၵဝ်ႇ ႁဵတ်းၼႆႁေလႄႈ ၵေႃႉပဵၼ်ၸဝ်ႈၽူဝ်ၼႆႉၵေႃႈ ၸင်ႇလႆႈဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းယႃၸိူင်ႉၼႆဢေႃႈ။ ၵူၺ်းၼႃႇဝႃႈ မၼ်းၼၢင်းၼႆႉၵေႃႈ လူႉသဵင်ႈသၢႆၸႂ်ၵႂႃႇ ၼႂ်းဝၼ်းသိုပ်ႇမႃးၶႃႈ။ ၵေႃႉပဵၼ်ၽူဝ်ၼႆႉၵေႃႈ ဢမ်ႇလႆႈႁူႉလွင်ႈတၢင်းလၢႆးႁူဝ်ယွႆႈယမ်းမၼ်းဢီႈသင်ၼၼ်ႉၶႃႈၼႃႇၼေႃႈ။ ၽိူဝ်ႇလႆႈႁူႉထႅင်ႈၵမ်းၼိုင်ႈၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် မႃးလၢတ်ႈဝႃႈ မေးမၼ်းၼၼ်ႉ သဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၼႆၶႃႈဢေႃႈ။ ႁေလႄႈ ၵေႃႉပဵၼ်ၽူဝ်ၼႆႉၵေႃႈ လႆႈဢဝ်ၶၢပ်ႈတူဝ်မေးၼၢင်းၼႆႉၶႃႈ လုၵ်ႉတီႈတူႇရၵီႇသေၵေႃႈ ပွၵ်ႈၶိုၼ်းတီႈမိူင်းဢင်းၵိတ်ႉ ႁဵတ်းၼႆၶႃႈၼႃႇ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈ တီႈမိူင်းဢင်းၵိတ်ႉၶဝ် ပိူၼ်ႈၵေႃႈၶိုၼ်းထတ်းတူၺ်းဝႃႈသင်ဝႃႈ ၸိူဝ်းၼႆႉထႅင်ႈႁေၵေႃႈ လႆႈႁူႉဝႃႈ ႁူဝ်ၸႂ်ၶွင်မၼ်းၼၢင်းၼၼ်ႉ ႁၢႆလၢႆၵႂႃႇ ႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ၽိူဝ်ႇဝႃႈႁဵတ်းၼႆႁေၵေႃႈၼႆ တၢင်းၾၢႆႇႁွင်ႈၵၢၼ်ၾၢႆႇပၢႆးယူႇလီ တီႈတူႇရၵီႇၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လွင်ႈတၢင်းတီႈဢၼ်မၼ်းၼၢင်းလူႉသဵင်ႈသၢႆၸႂ်ၵႂႃႇၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ႁူဝ်ၸႂ်ၵိုတ်းတဵၼ်ႈၶႃႈၼေႃႈ ႁူဝ်ၸႂ်ဢမ်ႇတဵၼ်ႈယဝ်ႉ ယွၼ်ႉဝႃႈၶိူင်ႈဢင်ႇၵႃႇတူဝ်ၵိင်းလၢႆဢၼ် မၼ်းဢမ်ႇႁဵတ်းၵၢၼ် ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ၶဝ်ၵေႃႈဢမ်ႇလႆႈလၢတ်ႈႁူဝ်ယွႆႈယမ်းမၼ်းတႅၵ်ႇလႅင်းဝႃႈၼင်ႇၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းၾၢႆႇၵူၼ်းၼႂ်းမုင်ႉႁေႃႁိူၼ်းဝႃႈသင်ဝႃႈၸိူဝ်းၼႆႉ ပိူၼ်ႈၵေႃႈမီးလွင်ႈထၢင်ႇထိူမ်ယူႇၼၼ်ႉၶႃႈၼႃႇၼေႃႈ ဝႃႈမၢၵ်ႇႁူဝ်ၸႂ်မၼ်းၼၢင်းၼၼ်ႉ ႁၢႆၵႂႃႇလႆႈၸိူင်ႉႁိုဝ်ဝႃႈသင်ဝႃႈ ၸိူဝ်းၼႆႉၶႃႈ။ ယဝ်ႉၵေႃႈ ၶဝ်ၵေႃႈႁၼ်ဝႃႈ မၼ်းတေပဵၼ်ယွၼ်ႉပိူဝ်ႈဝႃႈ လွင်ႈႁဵတ်းၵၢၼ် ဢမ်ႇၼၼ်ၵေႃႈ လွင်ႈယႃၶွင်တၢင်းၾၢႆႇပၢႆးယူႇလီၶဝ်ၼၼ်ႉ မၼ်းတေလႆႈဝႃႈၸိူင်ႉ မၼ်းၽိတ်းပိူင်ႈၵႂႃႇႁိုဝ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈမိူင်းဢင်းၵိတ်ႉၶဝ်ၼႆႉၵေႃႈ တေႁႃသၢၵ်ႈသေႇလၵ်းထၢၼ် ပေႃးယဝ်ႉၵေႃႈ တေထတ်းႁူဝ်ယွႆႈယမ်းမၼ်းၼၼ်ႉၶႃႈၼႃႇၼေႃႈ ဝႃႈဢၼ်တီႈမၼ်းၼၢင်းလူႉသဵင်ႈသၢႆၸႂ်ၵႂႃႇၼႆႉ မၼ်းပဵၼ်ယွၼ်ႉပိူဝ်ႈဢီႈသင်တႄႉတႄႉ ပဵၼ်ယွၼ်ႉလွင်ႈတၢင်းဢီႈသင်တႄႉတႄႉၼႆၼေႃႈ။ တႃႇတေႁူႉလႆႈတႅၵ်ႇလႅင်းၼၼ်ႉၵေႃႈ တေၸၢင်ႈၸႂ်ႉၶၢဝ်းယၢမ်းႁိုင်ထိုင် 6 လိူၼ်ၸိူဝ်းၼႆႉဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈၼႆႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈမီးၵူၼ်းၵေႃႉၼိုင်ႈၼေႃႈ လွမ်ဢဝ်ငိုၼ်းၶၢမ်ႈတၢင်းလႅၼ်လိၼ် တင်းၼမ်မၼ်းၼႆႉ 18 လၢၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2025 ၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃး မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးထၼဝတ်ႉ ဢႃႇယုလႆႈ 25 ပီ မၼ်းၸၢႆးၼႆႉယူႇတီႈ ဢိူင်ႇ တွၼ်ၶျၢႆး ၸႄႈဝဵင်း ၽူဝ်းထႃႇရၢမ်ႇ ၸႄႈတွၼ်ႈလၢတ်ႉပူႇရီႇ ၼႆႉၶႃႈၼႃႇ ထုၵ်ႇၺႃးၸဝ်ႈၼႃႈတီႈၶဝ် ၵုမ်းတူဝ် ပေႃးယဝ်ႉၵေႃႈ ယိုတ်းလႆႈပႃး ၵႃး တူဝ်ႇယူဝ်ႇတႃႇ ယဝ်ႉၵေႃႈ ငိုၼ်းထႅင်ႈၶႃႈၼေႃႈ တင်းၼမ်မၼ်းၼႆႉတႄႉၵေႃႈ 17,994,000 ဝၢတ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ် လႆႈတွင်ႈလႆႈထၢမ်သေ မၼ်းၸၢႆးၼႆႉၵေႃႈ လၢတ်ႈဝႃႈ ၸႂ်ႈယဝ်ႉၶႃႈ ၼႆၶႃႈဝႃႈ လႆႈဢဝ်ငိုၼ်းတင်းၼမ်တင်းလၢႆၼႆႉ လုၵ်ႉမႃးတီႈၵူဝ်ႇတွင်ႇၵုၼ်ႇၵႃႉတၢင်းၶၢႆ ဢၼ်မီးဝႆႉယူႇတီႈ ၽြႃးတူင်းသူႇ ၽြႃးတွင်းသူႇ ၵႂၢမ်းတႆးႁဝ်းပိူၼ်ႈႁွင်ႉသင် ၽြႃးသၢမ်သူႇၼႆၶႃႈ ဢၼ်မီးဝႆႉတီႈၾင်ႇမိူင်းႁူမ်ႈတုမ်မျၢၼ်ႇမႃႇၼႆႉ ႁဵတ်းၸိူင်ႉၼႆ ယဝ်ႉၵေႃႈ တေဢဝ်ငိုၼ်းၼႆႉၵႂႃႇၸၢႆႇၵႃႈၵုၼ်ႇၵႃႉတၢင်းၶၢႆ တီႈၼႂ်းၸႄႈဝဵင်းသင်ၶလပူႇရီႇဢေႃႈ ႁဵတ်းၼႆ။ ငိုၼ်းၼႆႉတႄႉၵေႃႈ တေႃႉမႃးတၢင်းၽၵ်းတူ ဢၼ်ၶၢမ်ႈလႅၼ်လိၼ်တီႈၼိုင်ႈ ဢၼ်မီးဝႆႉယူႇတီႈသွႆးၵသဵတ်ႇ 9 ဢၼ်တိတ်းၸပ်းၵၼ်တင်းၸႄႈဝဵင်း ၽြႃးသၢမ်သူႇၼၼ်ႉ ၶဝ်ႈမႃး ဝႃႈႁဵတ်းၸိူင်ႉၼႆၶႃႈ။ ဝၢႆးလင်ႁေ ဢၼ်ၽူႈၸၢႆးၵေႃႉၼၼ်ႉ ယွမ်းႁပ်ႉလွင်ႈတၢင်းပိူင်ပဵၼ်မၼ်းယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်တူတ်ႈတၢမ်ႇတၢင်းၽိတ်းဝႃႈ ဢဝ်ငိုၼ်းဝႃႈသင်ဝႃႈၸိူဝ်းၼႆႉ ၶၢမ်ႈလႅၼ်လိၼ် လူၺ်ႈတီႈဢမ်ႇၽၢၼ်ႇလၢၼ်ႇပဵၼ်တၢင်းၵၢၼ်ၼႆၶႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၶၢဝ်းယၢမ်း 9 မူင်း ဝၼ်းထီႉ 26 လိူၼ်ထူၼ်ႈ 5 ပီ 2025 ဝႃႈႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ လႆႈႁူႉထႅင်ႈဝႃႈ ၽူႈၸၢႆးၵေႃႉၼႆႉတႄႉၵေႃႈ ၶဝ်ႁဵတ်းသၢင်ႈၸိူင်ႉၼႆၼႆႉၵေႃႈ ယၢမ်ႈႁဵတ်းမႃးယူႇလၢႆပွၵ်ႈႁဵတ်းၼႆၶႃႈၼႃႇ။ တူဝ်မၼ်းၸၢႆးၵူၺ်းၶႃႈၼေႃႈ လၢတ်ႈဝႃႈ လႆႈၵႂႃႇၵႂႃႇမႃးမႃး တၢင်းၽၵ်းတူဢၼ်ၼႆႉၼႆႉ ၼိုင်ႈဝူင်ႈလႂ် ၼိုင်ႈပွၵ်ႈၶႃႈ။ ၵူႈပွၵ်ႈၵူႈပွၵ်ႈ ပေႃးဝႃႈတေၶၢမ်ႈတီႈၼႆႈၼႆၵေႃႈ တေသိုပ်ႇၾူၼ်းႁႃ ၸဝ်ႈၼႃႈတီႈၶဝ်ၼႃႇၼေႃႈ မႃးပိုတ်ႇၽၵ်းတူပၼ်ဢိတ်းလူးၼႆ ၼႂ်းၼိုင်ႈပွၵ်ႈၼႆႉၵေႃႈ လႆႈၸၢႆႇပၼ်ၵႃႈမၼ်း 500 ဝၢတ်ႇ ဝႃႈသင်ဝႃႈၸိူဝ်းၼႆႉၼႆ ႁဵတ်းၸိူင်ႉၼႆမႃး ၶၢဝ်းတၢင်းၵေႃႈ 2 ထိုင် 3 ပီ ၸိူဝ်းၼႆႉယဝ်ႉၼႆၶႃႈ။ ဢေႃႈၶႃႈ ဝၢႆးလင်ၼၼ်ႉၼႆၵေႃႈ ၸဝ်ႈၼႃႈတီႈၶဝ်ၼႆၵေႃႈ လႆႈတွင်ႈလႆႈထၢမ်သင်သင်ယဝ်ႉ ယႃႇလီငၢမ်းယဝ်ႉၼႆၵေႃႈ ဢဝ်တူဝ်မၼ်းၸၢႆးၼႆၵေႃႈ သူင်ႇၵႂႃႇတီႈႁူင်းပလိၵ်ႈ ဝႃႈသင်ဝႃႈၸိူဝ်းၼႆႉႁေ လႄႈ ၽၵ်းတူဢၼ်ၶၢမ်ႈၵႂႃႇၶၢမ်ႈမႃးၼၼ်ႉၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ သင်ႇပိၵ်ႉယဝ်ႉ ဢမ်ႇပၼ်ပိုတ်ႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉလႄႈ ႁွတ်ႈထိုင်မႃးၼႂ်းဝၼ်းထီႉ 27 ၶႃႈၼေႃႈ ၶၢဝ်းယၢမ်း 11 မူင်းပၢႆ 30 မိၼိတ်ႉၼၼ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလႆႈသင်ႇၵၢၼ်ႁႂ်ႈၽူႈယႂ်ႇၵူၼ်းလူင်ဝၢၼ်ႈ ႁူမ်ႈပႃးထႅင်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၵႂႃႇၵူတ်ႇထတ်းၽၵ်းတူ ဢၼ်တီႈမီးၶၢဝ်ႇၶႃႈၼေႃႈ ဢၼ်တီႈၶၢမ်ႈၵႂႃႇၶၢမ်ႈမႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇၼေႃႈ။ သိုပ်ႇၼၼ်ႉၼႆ ၸဝ်ႈၼႃႈတီႈၼႆႉၵေႃႈ လႆႈႁွင်ႉဢၼ်ပဵၼ်ၸဝ်ႈၽၵ်းတူၼၼ်ႉ ၽၵ်းတူၼၼ်ႉ ပဵၼ်ၽၵ်းတူၵေႃႇတင်ႇ ပဵၼ်တီႈၵဵပ်းပုၺ်ႇ ဝႃႈႁင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မႃးထၢမ်တူၺ်းလွင်ႈတၢင်းမၼ်းႁေ ဝႃႈၵူၼ်းဢၼ်ပိုတ်ႇၽၵ်းတူပၼ်ၼၼ်ႉၼႃႇ ႁူႉႁၼ်ၸွမ်းယူႇႁႃႉ ဝႃႈၽူႈၸၢႆးၵေႃႉၼႆႉ ဢဝ်ငိုၼ်းၶၢမ်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ပေႃးဝႃႈၵူၼ်းပိုတ်ႇၽၵ်းတူပၼ်ၼၼ်ႉ ႁူႉႁၼ်ႁေ ၵေႃႈပၼ်လွင်ႈႁူမ်ႈမိုဝ်းၸွမ်းၵေႃႈ တေၸၢင်ႈၺႃးဢဝ်တၢင်းၽိတ်းပႃး ဝႃႈႁဵတ်းၼႆၶႃႈ။ ယဝ်ႉၵေႃႈ တွၼ်ႈတႃႇၽူႈၸၢႆးဢၼ်တေႃႉငိုၼ်းၼႆႉတႄႉၵေႃႈ မၼ်းၸၢႆးၼႆႉၵေႃႈ လႆႈႁပ်ႉၶႂၢင်ႉၶႃႈၼေႃႈ တီႈၸဝ်ႈၼႃႈတီႈၶဝ်ဝႃႈ ႁႂ်ႈဢဝ်ငိုၼ်းၸၢႆႇႁပ်ႉႁွင်းတူဝ်သေ ဢွၵ်ႇၵႂႃႇ မိူၼ်ၸိူင်ႉဝႃႈ ပၵၼ်တူဝ်ၶႃႈၼေႃႈ တႃႇငိုၼ်း 3 လၢၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁေလႄႈ ပေႃႈမိူဝ်ႈလဵဝ်ၼႆႉၶႃႈၼႃႇ တၢင်းၾၢႆႇပေႃႈၶွင်ၼၢႆးထၼဝတ်ႉၼႆႉၶႃႈ ၵေႃႈတိုၵ်ႉၵဵပ်းသၢၵ်ႈသေႇလၵ်းထၢၼ် ၵူႈသမ်ႇသႅၼ်းပိူင် ၵဵဝ်ႇၵပ်းပႃးလွင်ႈငိုၼ်း 17 လၢၼ်ႉပၢႆၼႆႉ မႃးၼႄၸဝ်ႈၼႃႈတီႈၶဝ် သင်ဝႃႈၼႄလႆႈဝႃႈ ငိုၼ်းဢၼ်ၼႆႉ မၼ်းပဵၼ်ငိုၼ်းၸိုၼ်ႈငိုၼ်းသႂ် ပေႃးဝႃႈၼႆၵေႃႈ တေၸၢင်ႈလႆႈၵႂႃႇၶိုၼ်းငိုၼ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢမ်ႇၼႄလႆႈၼႆတႄႉၵေႃႈ ဢမ်ႇသင်ထုၵ်ႇၵေႃႈ ငိုၼ်းၼႆႉၵေႃႈ ၸၢင်ႈထုၵ်ႇၺႃး မိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၶဝ်ၵေႃႈ ၵုမ်းဝႆႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ လႆႈႁူႉဝႃႈ ပိုၼ်ႉတီႈတီႈၼၼ်ႈၼၼ်ႉၶႃႈၼႃႇ မၼ်းၼႆႉၵေႃႈ တေမီးၽၵ်းတူ မိူၼ်ၸိူင်ႉဝႃႈ ၶၢမ်ႈၵႂႃႇထႅင်ႈၾင်ႇၼိုင်ႈ ဝႃႈသင်ဝႃႈၸိူဝ်းၼႆႉ တေမီးယူႇမွၵ်ႈ 42 တီႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေၶတ်းၸႂ်ပၵ်းတႃ ပႂ်ႉတူၺ်း ႁဵတ်းၼႆၶႃႈၼႃႇ ဝႃႈ တေႁဵတ်းႁိုဝ် ယဝ်ႉၵေႃႈ ၸွင်ႇမၼ်းတေမီးလွင်ႈဢၼ်လၵ်ႉတေႃႉၶူဝ်းၶွင် ဝႃႈသင်ဝႃႈၸိူဝ်းၼႆႉ ၵႂႃႇမႃးႁႃႉသင်ႁႃႉ ႁဵတ်းၼႆၶႃႈၼေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတိူဝ်းၶဵင်ႇၶႅင်ႇ ယဝ်ႉၵေႃႈ ၵူတ်ႇထတ်းၵႂႃႇ ဝႃႈႁဵတ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼႃႇ။ ၶၢဝ်ႇႁူဝ်ၼႆႉၵေႃႈ ၶႃႈႁၼ်ထိုင်ဝႃႈ မၼ်းပဵၼ်တွၼ်ႈသွၼ်ၶႃႈၼႃႇ။ ပွင်ႇဝႃႈ ငိုၼ်းၵေႃႈ လႃႈလီႈတေႃႉၵႂႃႇဢမ်ႇလႆႈၼေႃႈ ပေႃးဝႃႈမၼ်းၼမ်ႁႅင်းၼႃႇၼႆၶႃႈၼႃႇ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။